မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း လွင်ႈလီႁူႉလႄႈလီၾၢင်ႉ ၵဵဝ်ႇၵပ်းလူၺ်ႈလွင်ႈၶမ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၶၼ်ၶမ်းၵေႃႈ ၶိုၼ်ႈႁႅင်းၼႃႇ ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈၼေႃႈ။ မီးၵူၼ်းဢဝ်တိုဝ်ႉတၢင်းၼႆႉသေၵေႃႈ လႅၼ်ၶၢႆၶမ်းတူႉ ၶမ်းပွမ် ၶမ်းသွတ်ႇသႆႈ ၶမ်းယဵတ်ႈသႆႈ ဝႃႈၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇပလိၵ်ႈသၢႆပႃႇ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉ တိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ မိူဝ်ႈလဵဝ်ၼႆႉၶႃႈၼႃႇ မီးၵူၼ်းဢဝ်တိုဝ်ႉတၢင်းသေၵေႃႈ လွမ်ၶၢႆၶမ်းတူႉ ၶမ်းပွမ် ၶမ်းဢမ်ႇတဵမ် ၶမ်းသွတ်ႇသႆႈ ၶမ်းယဵတ်ႈသႆႈၼႆႉ တီႈၵူၼ်းဝၢၼ်ႈၵူၼ်းမိူင်း တၢင်းဢွၼ်ႊလၢႆႊၵေႃႈလႄႈသင် မၢင်ၸိူဝ်းၵေႃႈ ၶဝ်ႈႁႃပေႃႈထဝ်ႈမႄႈၵႄႇ ဢၼ်ယူႇဝႆႉတီႈႁိူၼ်းၼႆၶႃႈဢေႃႈ။ လွၵ်းလၢႆးၶဝ်ၼၼ်ႉတႄႉၵေႃႈ ၶဝ်တေၸႂ်ႉမိူၼ်ၼင်ႇ ၼိုင်ႈ လူတ်းယွမ်းၵႃႈၶၼ်မၼ်းၶႃႈ။ ပေႃးဝႃႈၶဝ်လၢႆႉပိုၼ်ၽၢဝ်ႇၶၢႆၼိူဝ်ဢွၼ်ႊလၢႆႊၼႆ ၶဝ်ၵေႃႈတေမေႃလၢတ်ႈၼႃႇၼႆၶႃႈၼေႃႈ။ ၶဝ်တေလၢတ်ႈဝႃႈ လူဝ်ႇငိုၼ်းၼႃႇၶႃႈ လူဝ်ႇၵႂႃႇၸႂ်ႉၸၢႆႇဢၼ်ၼၼ်ႉဢၼ်ၼႆႉ ၵူၼ်းတီႈႁိူၼ်းဢမ်ႇယူႇလီဢေႃႈ။ ၵွပ်ႈၼၼ်လႄႈ ၵႃႈလႆႈလူတ်းယွမ်းၵႃႈၶၼ်မၼ်းသေၵေႃႈ တေၶၢႆပေႃးၶၢႆပႄးၵူၺ်းယဝ်ႉၶႃႈ ႁဵတ်းၼႆ။ ပေႃးဝႃႈၶဝ်ၵႂႃႇႁႃပေႃႈထဝ်ႈမႄႈၵႄႇ တီႈႁေႃတီႈႁိူၼ်းၼႆ ၶဝ်ၵေႃႈတေမေႃလၢတ်ႈၼႃႇၼႆၶႃႈၼေႃႈ။ ၶဝ်တေလၢတ်ႈဝႃႈ ၵူၼ်းတီႈႁိူၼ်းဢမ်ႇယူႇလီ ဢမ်ႇၼၼ်ၵေႃႈ လူဝ်ႇငိုၼ်းတႃႇတေၸႂ်ႉၸၢႆႇႁႅင်းၼႃႇၶႃႈ။ ၵွပ်ႈၼၼ်လႄႈ ၵႃႈလႆႈၶၢႆပေႃးဝႃႈတီႈသႅၼ်လၢၼ်ႉတႄႉၵေႃႈ ပိူၼ်ႈၶၢႆ 70,000 ပၢႆၶႃႈဢေႃႈ။ ၶႃႈတႄႉၵေႃႈ တေၶၢႆပၼ် 60,000 ပၢႆ 50,000 ပၢႆ ၸိူဝ်းၼႆႉၵူၺ်းယဝ်ႉၶႃႈၼႆ။ ဢၼ်တႄႉမၼ်း ၶမ်းၶဝ်ၼၼ်ႉ မၼ်းဢမ်ႇတဵမ်ၼၼ်ႉၶႃႈၼႃႇၼေႃႈ။ ထီႉသွင်ၼႆႉ ၶဝ်ၵေႃႈတေမေႃႁဵတ်းၼႃႇၼႆၶႃႈၼေႃႈ။ ၶဝ်တေဢဝ်ဝႂ်သိုဝ်ႉဝႂ်ၶၢႆၼႆႉ မႃးၼႄဢေႃႈ။ ၵူၺ်းၵႃႈဝႃႈ ဝႂ်သိုဝ်ႉဝႂ်ၶၢႆၼၼ်ႉ ပဵၼ်ဢၼ်တူႉဢၼ်ပွမ်ၵူၺ်းၼႆၶႃႈ။ ထီႉသၢမ်ၶႃႈ ပဵၼ်ၶမ်းသွတ်ႇသႆႈ ၶမ်းယဵတ်ႈသႆႈ တၢင်းၼွၵ်ႈမၼ်းၼႆႉတႄႉၵေႃႈ ပဵၼ်ၶမ်းတႄႉၼႃႇ တၢင်းၼႂ်းမၼ်းတႄႉၵေႃႈ ဢမ်ႇၸႂ်ႈၶမ်းတႄႉ။ ပေႃးဝႃႈႁဝ်းၶႃႈဢဝ်တႃယူဝ်းယူဝ်းတူၺ်းတႄႉၵေႃႈ ႁဝ်းဢမ်ႇႁူႉၶႃႈၼေႃႈ။ ႁဝ်းၵေႃႈတေထၢင်ႇဝႃႈပဵၼ်ၶမ်းဢၼ်တႄႉမၼ်း ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ လီၾၢင်ႉတႄႉတႄႉဝႃႈဝႃႈယဝ်ႉၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ မၢင်ၵေႃႉၼႆႉ သိုဝ်ႉၶမ်းဝႆႉတၢင်းႁိုင် ၵူၺ်းၵႃႈဝႃႈ ဢမ်ႇႁူႉဝႃႈ ၶမ်းဢၼ်ၸဝ်ႈၵဝ်ႇသိုဝ်ႉၼၼ်ႉ မၼ်းဢမ်ႇတဵမ် မၼ်းပဵၼ်ၶမ်းသွတ်ႇသႆႈ။ ၽိူဝ်ႇဝႃႈႁူႉၵေႃႈ မိူဝ်ႈၵႂႃႇၶၢႆတီႈသႅၼ်လၢၼ်ႉၶမ်းၵႃႈၼၼ်ႉၵူၺ်း။ ၵွပ်ႈပိူဝ်ႈဝႃႈ တီႈသႅၼ်လၢၼ်ႉၶမ်းၼၼ်ႉ ပိူၼ်ႈမီးၶိူင်ႈၸႅတ်ႈၶိူင်ႈထတ်းမၼ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈၺႃးပိူၼ်ႈလႅၼ်ၸိူင်ႉၼႆယဝ်ႉၼႆ ၽွၼ်းတုမ်ႉယွၼ်ႈသမ်ႉပဵၼ်သင်ၶႃႈၼေႃႈ။ ၵေႃႈ သဵင်ႈငိုၼ်း သုမ်းငိုၼ်းၵႂႃႇတင်းၼမ် ႁဵတ်းၸိူင်ႉၼႆၼႃႇ။ ၶမ်းတီႈဢၼ်သိုဝ်ႉမႃးၼၼ်ႉၵေႃႈ ၵႂႃႇၶၢႆၵေႃႈဢမ်ႇလႆႈယဝ်ႉ ႁဵတ်းၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်လဵၵ်း တၢင်းၼႂ်းမၼ်းပဵၼ်လဵၵ်း မၼ်းၵူၺ်းမီးၶမ်းႁေႃႇၼွၵ်ႈမၼ်း ဢိတ်းဢွတ်းၵႃႈၼၼ်ႉၵူၺ်းၼႆၶႃႈ။ မၢင်ၵေႃႉၼႆႉ တိူဝ်ႉၸႂ်ၸဵပ်းၸႂ် ပဵၼ်တႄႉပဵၼ်ဝႃႈ ၵူၼ်းဢၼ်မႃးၶၢႆၶမ်းၼၼ်ႉၵေႃႈ သမ်ႉပေႃးၵႂႃႇမီးယူႇမိူင်းလႂ်ယဝ်ႉၵေႃႈ ဢမ်ႇႁူႉ တႃႇတေၸွမ်းႁႃၵေႃႈ ဢမ်ႇငၢႆႈ ႁဵတ်းၼၼ်ၼႆဢေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ပေႃးဝႃႈမီးၵူၼ်းမႃးထၢမ်ၶၢႆၶမ်းပၼ်ပီႈၼွင်ႉႁဝ်းၶႃႈ ဢမ်ႇဝႃႈတေပဵၼ်တၢင်းဢွၼ်ႊလၢႆႊ တၢင်းတူဝ်ၵူၼ်းဢၼ်ၶဝ်ႈမႃးႁႃပီႈၼွင်ႉႁဝ်းၶႃႈၼၼ်ႉ ပေႃးဝႃႈၼႆၸိုင် ႁႂ်ႈပီႈၼွင်ႉႁဝ်းၶႃႈ ၶုၵ်းၸႂ်လႆႈၶၢဝ်ႇငၢဝ်းႁူဝ်ၼႆႉႁေၵေႃႈ ႁႂ်ႈလႆႈထတ်းတူၺ်းလီလီ။ ပေႃးႁႂ်ႈလီတႄႉၵေႃႈ ၵႂႃႇသိုဝ်ႉၶမ်း တီႈသႅၼ်လၢၼ်ႉၶမ်း ဢၼ်ပိူၼ်ႈပိုတ်ႇပဵၼ်တၢင်းၵၢၼ် ဢၼ်ယုမ်ႇယမ်တမ်းၸႂ်လႆႈၵႃႈၼၼ်ႉၵူၺ်းၶႃႈလႄႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ thaipoliceonline.go.th ဢွၵ်ႇဝႆႉၼႆၶႃႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေၸၢင်ႈလႆႈႁပ်ႉႁူႉ ၸၢင်ႈလႆႈၾၢင်ႉသတိၵၼ်ၼမ်ၼမ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ယႃႇလိုမ်းလၢတ်ႈပႃး ပေႃႈထဝ်ႈမႄႈၵႄႇ ဢၼ်ယူႇဝႆႉတီႈႁေႃတီႈႁိူၼ်းၼႆၶႃႈၼေႃႈ။ ဢမ်ႇသင်ထုၵ်ႇ ၵူဝ်ပိူၼ်ႈမႃးထၢမ်ၶၢႆၶမ်းပၼ်ထိုင်တီႈႁိူၼ်း ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယွၼ်းႁႂ်ႈၵူႈၵေႃႉ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။